တႃႇၸႃႉႁႃႉ မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းမႃးတူၺ်း လၢႆးလၢတ်ႈၵႂၢမ်းၶႄႇၼႆၶႃႈၼေႃႈ၊ လၢႆးလၢတ်ႈၵႂၢမ်းၶႄႇ မၢႆ 10 ၼႆၶႃႈၼေႃႈ။ 我喜歡聽音樂 ၼႆၶႃႈ။ 我喜歡聽音樂 ႁဝ်းသူၼ်ၸႂ်ထွမ်ႇၽဵင်းၵႂၢမ်းၼႆၶႃႈၼေႃႈ။ သူၼ်ၸႂ် ဢမ်ႇၼၼ်ၵေႃႈ လႆႈၸႂ်ၼႆၶႃႈၼေႃႈ၊ ထွမ်ႇၽဵင်းၵႂၢမ်းၼႆၶႃႈ။ 我喜歡聽音樂 ႁဝ်းသူၼ်ၸႂ်ထွမ်ႇၽဵင်းၵႂၢမ်းၼႆၶႃႈၼေႃႈ။ 我 ၼႆ တေဝႃႈ ၶႃႈႁဝ်းၼႆၶႃႈ။ 喜歡 喜歡 ၼႆ တေဝႃႈ ၵျိူၵ်ႈ သူၼ်ၸႂ် လႆႈၸႂ်ၼႆၶႃႈၼေႃႈ။ 聽 ၼႆ တေဝႃႈ ထွမ်ႇၼႆၶႃႈ။ 音樂 音樂 ၼႆ တေဝႃႈ ပဵၼ်ၽဵင်းၵႂၢမ်းၼႆၶႃႈၼေႃႈ။ 我喜歡聽音樂 ႁဝ်းသူၼ်ၸႂ်ထွမ်ႇၽဵင်းၵႂၢမ်းၼႆၶႃႈၼေႃႈ။ 我喜歡聽音樂 ႁဝ်းသူၼ်ၸႂ် လႆႈၸႂ်ထွမ်ႇၽဵင်းၵႂၢမ်းၼႆၶႃႈ။ 你會做飯嗎？ မေႃႁဵတ်းၶဝ်ႈၽၵ်းယူႇႁႃႉၼႆၶႃႈၼေႃႈ။ သူမေႃႁဵတ်းၶဝ်ႈၽၵ်းယူႇႁႃႉၼႆ တေဝႃႈ 你會做飯嗎 ၼႆၶႃႈၼေႃႈ။ 你 ၼႆ တေဝႃႈ သူၼႆၶႃႈၼေႃႈ။ 你 ၼႆ တေဝႃႈ သူၶႃႈ။ 會 會 ၼႆ တေဝႃႈ မေႃၼႆၶႃႈၼေႃႈ။ 會 ၼႆ တေဝႃႈ မေႃၶႃႈၼေႃႈ။ 會不會 မေႃဢမ်ႇမေႃၼႆၶႃႈၼေႃႈ။ 做飯 做 ၼႆ တေဝႃႈ ႁဵတ်းၼႆၶႃႈၼေႃႈ။ 做 ၼႆ တေဝႃႈ ႁဵတ်းၼႆၶႃႈ။ 飯 ၼႆ တေဝႃႈ ၶဝ်ႈၽၵ်းၶႃႈၼေႃႈ။ 飯 ၼႆ တီႈၼႆႈ တေဝႃႈ ၶဝ်ႈၼႆၶႃႈၼေႃႈ။ 飯 တေဝႃႈ ၶဝ်ႈၼႆၶႃႈ။ 嗎 ၼႆ ႁႃႉၼႆၶႃႈၼေႃႈ၊ ၵႂၢမ်းထၢမ်ၼႆၶႃႈၼေႃႈ။ 嗎 ၼႆ တေဝႃႈ ႁႃႉၼႆ ၵႂၢမ်းထၢမ်ၶႃႈ။ 你會做飯嗎？ သူမေႃႁဵတ်းၶဝ်ႈၽၵ်းယူႇႁႃႉၼႆ။ 你會做飯嗎？ သူမေႃႁဵတ်းၶဝ်ႈၽၵ်းယူႇႁႃႉၼႆၶႃႈၼေႃႈ။ ဢၼ်ၼႆႉသမ်ႉ တေပဵၼ်ၵႂၢမ်းတွပ်ႇမၼ်းၼႆၶႃႈၼေႃႈ။ 我會做飯 ၶႃႈမေႃႁဵတ်းၶဝ်ႈၽၵ်းဢေႃႈၼႆၶႃႈၼေႃႈ။ 我會做飯 ၶႃႈမေႃႁဵတ်းၶဝ်ႈၽၵ်းဢေႃႈၼႆၶႃႈၼေႃႈ။ 我 ၼႆ တေဝႃႈ ၶႃႈႁဝ်းၼႆၶႃႈၼေႃႈ။ 會 ၼႆ တေဝႃႈ မေႃၼႆၶႃႈ။ 做 ၼႆ တေဝႃႈ ႁဵတ်းၼႆၶႃႈၼေႃႈ။ 飯 ၼႆ တေဝႃႈ ၶဝ်ႈၼႆၶႃႈ။ 我會做飯 ၶႃႈမေႃႁဵတ်းၶဝ်ႈၽၵ်းဢေႃႈၼႆၶႃႈၼေႃႈ။ ပေႃးဝႃႈႁဝ်းၶႂ်ႈတွပ်ႇဝႃႈ ႁဝ်းဢမ်ႇမေႃၼႆ သမ်ႉတေဝႃႈ 我不會 ၼႆၶႃႈၼေႃႈ။ 我不會 ၼႆၶႃႈ။ 不會 ၼႆ တေဝႃႈ ဢမ်ႇမေႃၼႆၶႃႈၼေႃႈ။ 做飯 ၼႆၵေႃႈ ၶဝ်ႈၽၵ်းၼႆၶႃႈဢေႃႈ။ 我不會做飯 ၼႆ တေဝႃႈ ႁဝ်းဢမ်ႇမေႃႁဵတ်းၶဝ်ႈၽၵ်းၼႆၶႃႈၼေႃႈ။ ၼႆႉသမ်ႉတေဝႃႈ 你需要什麼 ၼႆၶႃႈၼေႃႈ။ 你需要什麼 ၼႆ တေဝႃႈ သူလူဝ်ႇသင်ၼႆၶႃႈၼေႃႈ။ 你 ၼႆ တေဝႃႈ သူၼႆၶႃႈၼေႃႈ။ 需要 ၼႆ တေဝႃႈ လူဝ်ႇၼႆၶႃႈၼေႃႈ။ 需要 ၼႆ ႁဝ်းလူဝ်ႇၼႆၶႃႈၼေႃႈ၊ တေဝႃႈ လူဝ်ႇၼႆၶႃႈ။ 什麼 ၼႆ တေပဵၼ်ဢီသင်ၼႆၶႃႈၼေႃႈ။ 什麼 ၼႆ တေပဵၼ်ဢီသင်ၼႆၶႃႈၼေႃႈ။ 你需要什麼 သူလူဝ်ႇသင်ၼႆၶႃႈၼေႃႈ။ 你需要什麼 你需要什麼 သူလူဝ်ႇသင် သူလူဝ်ႇဢီသင်ၼႆၶႃႈၼေႃႈ။ 我需要幫助 我需要幫助 ႁဝ်းလူဝ်ႇတၢင်းၸွႆႈထႅမ်ၼႆၶႃႈၼေႃႈ။ ၶႃႈႁဝ်းလူဝ်ႇတၢင်းၸွႆႈထႅမ်ၼႆၶႃႈၼေႃႈ။ 我需要幫助 ၼႆၶႃႈ။ 我 ၼႆ တေဝႃႈ ၶႃႈႁဝ်းၼႆၶႃႈၼေႃႈ။ 需要 ၼႆ တေဝႃႈ လူဝ်ႇၼႆၶႃႈၼေႃႈ။ 幫助 幫助 ၼႆ တေဝႃႈ တၢင်းၸွႆႈထႅမ်ၼႆၶႃႈၼေႃႈ။ 我需要幫助 ၶႃႈႁဝ်းလူဝ်ႇတၢင်းၸွႆႈထႅမ်ၼႆၶႃႈၼေႃႈ။ ဢၼ်ၼႆႉသမ်ႉတေဝႃႈ 你喜歡這個嗎 ၼႆ သူသူၼ်ၸႂ်ဢၼ်ၼႆႉႁႃႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေထၢမ်ပိူၼ်ႈ မိူၼ်ၸိူင်ႉဝႃႈ ႁဝ်းၵႂႃႇလႄႇၸွမ်းၵၼ်ႁေ ႁဝ်းတေသိုဝ်ႉၶွင်ၸိူင်ႉၼၼ်ၼႄၼႆ သိုဝ်ႉဢီႈသင်ၼႄ ၸိူင်ႉၼၼ် ႁဝ်းတေထၢမ်ဝႃႈ မၼ်းမိူၼ်ၸိူင်ႉဝႃႈ မၼ်းၵႂႃႇယိပ်းတူၺ်းၸိူင်ႉၼၼ်ၵၼ်လႄႈၼေႃႈ။ ႁဝ်းသမ်ႉၶိုၼ်းဝႃႈ သူၵျိူၵ်ႈဢၼ်ၼႆႉႁႃႉၼႆ မၼ်းတူၺ်းၸိူင်ႉၼၼ် မိူၼ်ၸိူင်ႉမၼ်းၵျိူၵ်ႈဝႆႉၸိူင်ႉၼၼ် ႁဝ်းၵေႃႈထၢမ်မၼ်းၸိူင်ႉၼၼ်ၵၼ်ၼေႃႈ။ 你喜歡這個嗎？ 你喜歡這個嗎？ သူၵျိူၵ်ႈဢၼ်ၼႆႉႁႃႉ သူသူၼ်ၸႂ်ဢၼ်ၼႆႉႁႃႉ ၸိူင်ႉၼၼ်ၼႆၶႃႈၼေႃႈ။ 你 ၼႆ တေဝႃႈ သူၼႆၶႃႈၼေႃႈ။ 喜歡 ၼႆ တေဝႃႈ ၵျိူၵ်ႈၶႃႈ။ 這個 ၼႆ တေဝႃႈ ဢၼ်ၼႆႉၼႆၶႃႈၼေႃႈ။ 這 ၼႆ တေဝႃႈ ဢၼ်ၼႆၶႃႈၼေႃႈ။ 這個 ၼႆ တေဝႃႈ ဢၼ်ၼႆႉၼႆၶႃႈၼေႃႈ။ 個 ၼႆတႄႉ မၼ်းတေပဵၼ်ၼိုင်ႈဢၼ်သွင်ဢၼ်ၸိူင်ႉၼၼ်ၶႃႈၼေႃႈ။ 嗎 嗎 ၼႆ ႁႃႉၼႆၶႃႈၼေႃႈ။ 你喜歡這個嗎？ သူသူၼ်ၸႂ်ဢၼ်ၼႆႉႁႃႉ သူၵျိူၵ်ႈဢၼ်ၼႆႉႁႃႉၼႆၶႃႈ။ 我喜欢这个 ၶႃႈႁဝ်းလႆႈၸႂ်ဢၼ်ၼႆႉ ၼႆၶႃႈၼေႃႈ။ ၵဵၵ်ႉဢၼ်ၼႆႉ ၼႆၶႃႈၼေႃႈ တေဝႃႈ 我喜欢这个 ၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇၵဵၵ်ႉသမ်ႉ တေဝႃႈ 我不喜欢这个 ၼႆၶႃႈၼေႃႈ။ 不 ၼႆ ပေႃးသႂ်ႇ 不 ၼႆ တေပဵၼ် ဢမ်ႇ ၼႆၶႃႈၼေႃႈ။ 我不喜欢这个 ၼႆ တေဝႃႈ ၶႃႈႁဝ်းဢမ်ႇၵဵၵ်ႉ ၶႃႈႁဝ်းဢမ်ႇလႆႈၸႂ်ဢၼ်ၼႆႉ ၼႆၶႃႈၼေႃႈ။ ၼႆႉသမ်ႉတေဝႃႈ 我喜欢这个 ၼႆၶႃႈၼေႃႈ။ ၶႃႈႁဝ်းၵဵၵ်ႉဢၼ်ၼႆႉ လႆႈၸႂ်ဢၼ်ၼႆႉ ၼႆၶႃႈၼေႃႈ။ 我 တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 喜欢 ၼႆ တေဝႃႈ လႆႈၸႂ် ၵဵၵ်ႉ ၼႆၶႃႈၼေႃႈ သူၼ်ၸႂ် ၼႆၶႃႈ။ 这个 ၼႆ တေဝႃႈ ဢၼ်ၼႆႉ ၼႆၶႃႈၼေႃႈ။ 我喜欢这个 ၼႆၶႃႈ။ ပေႃးႁဝ်းၶႂ်ႈထၢမ်ပိူၼ်ႈဝႃႈ သူလႆႈၸႂ်ၵိၼ်သင် ၼႆၶႃႈၼေႃႈ ႁဝ်းတေထၢမ်ဝႃႈၸိူင်ႉႁိုဝ် ၼႆၶႃႈၼေႃႈ။ ဢၼ်ၼႆႉ 你喜欢吃什么 ၼႆၶႃႈၼေႃႈ။ သူလႆႈၸႂ်ၵိၼ်ဢီႈသင် ၼႆၶႃႈၼေႃႈ။ 你喜欢吃什么 သူလႆႈၸႂ်ၵိၼ်ဢီႈသင် ၼႆၶႃႈၼေႃႈ။ 你 ၼႆ တေဝႃႈ သူ ၼႆၶႃႈၼေႃႈ။ 喜欢 ၼႆ တေဝႃႈ ၵဵၵ်ႉ ဢမ်ႇၼၼ်ၵေႃႈ လႆႈၸႂ် ဢမ်ႇၼၼ်ၵေႃႈ သူၼ်ၸႂ် ၼႆၶႃႈၼေႃႈ။ 吃 ၼႆ တေဝႃႈ ၵိၼ် ၼႆၶႃႈၼေႃႈ။ 吃 ၼႆၶႃႈၼေႃႈ ၵိၼ် ၼႆၶႃႈ။ 什么 ၼႆ တေပဵၼ် ဢီႈသင် ၼႆၶႃႈၼေႃႈ။ 你喜欢吃什么 你喜欢吃什么 ၼႆၶႃႈၼေႃႈ။ 你喜欢吃什么 သူလႆႈၸႂ်ၵိၼ်သင် သူသူၼ်ၸႂ်ၵိၼ်ဢီႈသင် ၼႆၶႃႈၼေႃႈ။ ဢၼ်ၼႆႉသမ်ႉ ႁဝ်းတေၶိုၼ်းတွပ်ႇပိူၼ်ႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းလႆႈၸႂ်ၵိၼ်ဢီႈသင် ၼႆၶႃႈၼေႃႈ။ 我喜欢吃水果 ၼႆၶႃႈၼေႃႈ။ 我喜欢吃水果 ႁဝ်းလႆႈၸႂ်ၵိၼ်မၢၵ်ႇမႆႉ ၼႆၶႃႈၼေႃႈ။ 我 ၼႆ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 喜欢 ၼႆ တေဝႃႈ ၵဵၵ်ႉ လႆႈၸႂ် ၼႆၶႃႈၼေႃႈ။ 吃 တေဝႃႈ ၵိၼ် ၼႆၶႃႈၼေႃႈ။ 水果 水果 ၼႆ တေပဵၼ် မၢၵ်ႇမႆႉ ၼႆၶႃႈ။ 我喜欢吃水果 ၶႃႈႁဝ်းလႆႈၸႂ်ၵိၼ်မၢၵ်ႇမႆႉ ၼႆၶႃႈၼေႃႈ။ ပေႃးဝႃႈ မိူၼ်ၸိူင်ႉဝႃႈ ႁဝ်းလႆႈၸႂ်ၵိၼ် ဢီႈသင် ဢီႈသင်ၼႆၵေႃႈ ႁဝ်းၶိုၼ်းတႅၼ်းတီႈ 水果 ၼႆ ႁဝ်းၶိုၼ်းၵႂႃႇသႂ်ႇ ဢၼ်ႁဝ်းလႆႈၸႂ်ၵေႃႈလႆႈၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းလႆႈၸႂ်ၵိၼ်ပၼ်းတီးၼႆ 我喜欢吃苹果 ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းလႆႈၸႂ်ၵိၼ်ဢီႈသင်ၼႆၵေႃႈ ၶိုၼ်းၵႂႃႇသႂ်ႇတီႈၼႆႈႁေ ႁဝ်းၵေႃႈၶိုၼ်း လၢတ်ႈတူၺ်းႁင်းၵူၺ်းၵေႃႈလႆႈ ၼႆၶႃႈၼေႃႈ။ 你会游泳吗 你会游泳吗 သူမေႃလူၺ်းၼမ်ႉယူႇႁႃႉ ၼႆၶႃႈၼေႃႈ။ ဢၼ်ၼႆႉတေထၢမ်ဝႃႈ သူမေႃလူၺ်းၼမ်ႉယူႇႁႃႉ ၼႆၶႃႈ။ 你会游泳吗 သူမေႃလူၺ်းၼမ်ႉယူႇႁႃႉ ၼႆၶႃႈၼေႃႈ။ 你 ၼႆ တေဝႃႈ သူ ၼႆၶႃႈၼေႃႈ။ 会 ၼႆ တေဝႃႈ မေႃ ၼႆၶႃႈၼေႃႈ။ 游泳 တေဝႃႈ လူၺ်းၼမ်ႉ ၼႆၶႃႈၼေႃႈ။ 吗 ၼႆ တေပဵၼ်ၵႂၢမ်းထၢမ် တေဝႃႈ ႁႃႉ ၼႆၶႃႈ။ 你会游泳吗 သူမေႃလူၺ်းၼမ်ႉယူႇႁႃႉ ၼႆၶႃႈ။ 你会游泳吗 သူမေႃလူၺ်းၼမ်ႉယူႇႁႃႉ ၼႆၶႃႈၼေႃႈ။ ပေႃးဝႃႈႁဝ်းမေႃလူၺ်းယူႇၼႆၵေႃႈ ႁဝ်းၶိုၼ်းတွပ်ႇဝႃႈ 我会游泳 ၼႆၶႃႈၼေႃႈ။ 我会游泳 ၶႃႈႁဝ်းမေႃလူၺ်းၼမ်ႉဢေႃႈ ၼႆၶႃႈ။ 我 တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 会 ၼႆ တေဝႃႈ မေႃ ၼႆၶႃႈၼေႃႈ။ 游泳 တေဝႃႈ လူၺ်းၼမ်ႉ ၼႆၶႃႈ။ 我会游泳 ၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇမေႃသမ်ႉ တေဝႃႈ 我不会游泳 ၼႆၶႃႈၼေႃႈ။ 我不会游泳 ၶႃႈႁဝ်းဢမ်ႇမေႃလူၺ်းၼမ်ႉ ၼႆၶႃႈၼေႃႈ။ ပေႃးဝႃႈၶလိပ်ႉဝီႇတီႇဢူဝ်ႇၼႆႉ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းယူႇၼႆၵေႃႈ ယႃႇပေလိုမ်းပၼ်ဢဵၼ်ပၼ်ႁႅင်း ၵူတ်းသပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈ ၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。